ဢေႃႈၶႃႈ မႂ်ႇသုင်ပီႈၼွင်ႉၶႃႈတင်းသဵင်ႈၼႆႉၶႃႈၼေႃႈ။ ၼႂ်းၶလိပ်ႉႁူဝ်ၼႆႉတႄႉၵေႃႈ ၶႃႈတေဢဝ်လွင်ႈတၢင်းသေဢၼ်မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၶႃႈၼေႃႈ။ ဢၼ်ၼႆႉတႄႉၵေႃႈ တေဢဝ်တူဝ်ထူပ်းမႃးလၢတ်ႈၼႄၶႃႈၼေႃႈ။ ႁဵတ်းသင်လႄႈ လုၵ်ႈႁဵၼ်းၼႂ်းမိူင်းမၢၼ်ႈ ၼၼ်ႉၵေႃႈ ၼႂ်းမိူင်းႁူမ်ႈတုမ်ဢၼ်ႁဝ်းယူႇ မၼ်းၼၼ်ႉၵေႃႈ ပိူင်လူင်မၼ်းတႄႉၵေႃႈ ၶႃႈတေလၢတ်ႈလွင်ႈလုၵ်ႈႁဵၼ်းဢၼ်မီးၼႂ်းမိူင်းတႆးႁဝ်းၵမ်ႈၼမ်ၼၼ်ႉၶႃႈၼႃႇၼေႃႈ။ ႁဵတ်းသင်လႄႈ လုၵ်ႈႁဵၼ်းႁဝ်းၶႃႈ ၶႂ်ႈဢွၵ်ႇၵျွင်းၶႃႈၼေႃႈ။ ၵမ်ႈၼမ်တႄႉ ၶႂ်ႈဢွၵ်ႇၵျွင်းၶႃႈၼေႃႈ၊ ဢမ်ႇၶႂ်ႈသွၼ်ၶႃႈ။ ၼႂ်းႁူင်းႁဵၼ်းၼၼ်ႉ ဢမ်ႇၶႂ်ႈယူႇႁိုင်ၶႃႈၼေႃႈ။ ပေႃးယူႇယူႇၵႂႃႇ ထိုင်မႃးဢႃႇယုတၢၼ်ႇတၢၼ်ႇၵေႃႈ ဢွၼ်ၵၼ်ဢွၵ်ႇၵျွင်းႁႂ်ႈၼႆ ၵမ်ႈၼမ်ၶႃႈၼေႃႈ။ ပေႃးပဵၼ်ဝၢၼ်ႈၼွၵ်ႈၼႃးပၢင်ႇ ၶႅၼ်းၼႃႇယဝ်ႉၶႃႈၼႃႇ။ ဢၼ်ၼႆႉ ၶႃႈတေမႃးလၢတ်ႈၼႄဢိတ်းၼိုင်ႈၶႃႈၼေႃႈ။ ဢဝ်တူဝ်ထူပ်းသေလၢတ်ႈၶႃႈၼေႃႈ။ ၼိုင်ႈ တေလၢတ်ႈၼႄဝႃႈ ႁဵတ်းသင်လႄႈ လုၵ်ႈႁဵၼ်းၼႂ်းမိူင်းမၢၼ်ႈ ၼႂ်းမိူင်းႁူမ်ႈတုမ်ၼႆႉ ၶႂ်ႈလႄႇၵၼ်ဢွၵ်ႇၵျွင်းၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉ ၼိုင်ႈတႄႉၵေႃႈ ယွၼ်ႉပိူဝ်ႈ ပၼ်ႁႃၵၢၼ်ႁႃၵိၼ်လဵင်ႉတွင်ႉ တီႈၼႂ်းၼႃႈႁိူၼ်း ဢမ်ႇၵုမ်ႇထူၼ်ႈလႄႈ ၶႂ်ႈဢွၵ်ႇႁဵတ်းၵၢၼ်ၼႆႉ ဢၼ်ၼႆႉပဵၼ်ပိူင်ၼိုင်ႈ။ ၵူၺ်းၵႃႈ သင်လုၵ်ႈဢွၼ်ႇၵေႃႉၼၼ်ႉ ႁၼ်တိုၵ်ႉႁႃလႆႈ ႁဝ်းဝႃႈတၢင်းမိူင်းႁဝ်းတႄႉ ႁဝ်းတေဝႃႈ 1 တၢၼ်း 2 တၢၼ်းၼႃႇၼေႃႈ၊ တိုၵ်ႉႁႃလႆႈမႃး 3-4 တၢၼ်းၼႆႉ မၼ်းတေၵႂႃႇႁဵတ်းၵၢၼ်သင်ၶႃႈ။ လူၺ်ႈႁဵတ်း ႁဵတ်းၵၢၼ်ၸိၵ်းၸိၵ်းၸွၵ်းၸွၵ်း ၸွမ်းၵႃႈႁိူၼ်းၼၼ်ႉၶႃႈၼႃႇၼေႃႈ။ တီႈတႄႉမၼ်း ဢမ်ႇၵိုင်ႇလီဢွၵ်ႇၵေႃႈ လႆႈဢွၵ်ႇၵျွင်းၵႂႃႇ ၸိူင်ႉၼႆၵေႃႈမီး။ ဢၼ်ၼႆႉပဵၼ် ယွၼ်ႉပိူဝ်ႈပၼ်ႁႃၼႃႈႁိူၼ်းၼေႃႈ။ ယဝ်ႉၵေႃႈ ယွၼ်ႉပိူဝ်ႈပၼ်ႁႃဢီႈသင်ထႅင်ႈလႃႇၼႆ ပေႃးၶႃႈတူၺ်းၼႂ်းတူင်ႇဝူင်းၶႃႈၼေႃႈ၊ ၼႂ်းတူင်ႇဝူင်းဢၼ်ႁဝ်းယူႇသဝ်းလႄႈ ၼႂ်းတူင်ႇဝူင်းဢၼ်ႁဝ်းၵႂႃႇၶိုၼ်ႈႁဵၼ်းၶႃႈၼေႃႈ။ တူင်ႇဝူင်းၼႆႉ ပွင်ႇဝႃႈ ပႃးၸဵမ်မေႃသွၼ် ၶူးသွၼ် ပႃးၸဵမ်ဢူၺ်းၵေႃႉဢူၺ်းသေၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆလႄႈ ၶဝ်ဢွၵ်ႇႁူင်းႁဵၼ်းၵေႃႈ ပဵၼ်လႆႈၶႃႈ။ ႁဵတ်းသင်လႄႈဝႃႈၼၼ်လႃႇၼႆ ၼိုင်ႈ တေလႆႈ ဢူၺ်းၵေႃႉဢူၺ်းသေၵၼ် ဢမ်ႇမေႃပိၼ်ႇပၢႆႇလႅၵ်ႈလၢႆႈ ၼပ်ႉယမ်ၵၼ်ၶႃႈၼေႃႈ။ တီႈတႄႉမၼ်း လွင်ႈၼပ်ႉယမ်ၵၼ် ဢၼ်ဝႃႈၼႆႉ ထုၵ်ႇလီမီးၸဵမ်လဵၵ်ႉၶႃႈၼေႃႈ။ ၵူၺ်းၵႃႈဝႃႈ ၶႃႈတႄႉ ၶႃႈၶၢမ်ႇယၢမ်ႈယၢမ်ႈမႃးၸိူင်ႉၼၼ်။ ဢၼ်ၼႆႉ ပေႃးတူဝ်ထူပ်းဝႃႈၵေႃႈ ဢူၺ်းၵေႃႉဢူၺ်းသေ ဢၼ်ၶႃႈယၢမ်ႈထူပ်းၺႃးလႆႈ ဢၼ်လီၵေႃႈမီးၼမ်ယူႇ၊ ၵူၺ်းၵႃႈ ဢၼ်လီၵေႃႈမီးၼႂ်းၼၼ်ႉၶႃႈၼႃႇ။ ပဵၼ်ႁိုဝ်လႃႇၼႆ ပေႃးႁဝ်းဢူၼ်ႈဢွၼ်ႇၶႃႈၼေႃႈ၊ မိူၼ်ၸိူင်ႉၶႃႈၼႆႉ ၶႃႈပဵၼ်ၵူၼ်းဢူၼ်ႈဢွၼ်ႇၶႃႈလႃႈ သိုဝ်ႈသိုဝ်ႈ။ ထုၵ်ႇပေႉၵိၼ်ၵေႃႈမီးမႃးၶႃႈၼႃႇ၊ ထုၵ်ႇပေႉၵိၼ်။ ပေႉၵိၼ်ဢၼ်ဝႃႈၼႆႉ ဢမ်ႇၸႂ်ႈဝႃႈ ဢဝ်မိတ်ႈမႃးထိုဝ်ၶေႃးၸိူင်ႉၼၼ်ၵေႃႈ ဢမ်ႇၸႂ်ႈၶဝ်ၶႃႈ။ ယဝ်ႉယွၵ်ႇၵႅမ် ၵူၼ်းၵေႃႉၼၼ်ႉ ၵျိူၵ်ႈႁၢမ်ႈၵျိူၵ်ႈၶႃႈၵေႃႈ ဢမ်ႇႁူႉ ယဝ်ႉယွၵ်ႇၵႅမ်။ မၢင်ပွၵ်ႈမႃး ၸဵပ်းၼိူဝ်ႉၸဵပ်းတူဝ် ၸိူင်ႉၼႆၵေႃႈမီးၶႃႈၼႃႇ။ ၵူၺ်းၵႃႈဝႃႈ ယူႇတီႈႁဝ်း သမ်ႉပဵၼ်ၵူၼ်းဢူၼ်ႈဢွၼ်ႇၼႆႉ ႁဝ်းတေတေႃႇသူႈဢမ်ႇလႆႈ။ ၶိင်ႇၼၼ်ႉၵေႃႈ တိုၵ်ႉပဵၼ်ၵေႃႉလဵၵ်ႉ တိုၵ်ႉတေလႆႈဝႃႈ လုၵ်ႈဢွၼ်ႇ ဢၼ်ဝႃႈၼႆႉ တိုၵ်ႉႁႃတူဝ်ထူပ်းမႂ်ႇမႂ်ႇၶႃႈ ၸွင်ႇၸႂ်ႈၶႃႈ ပီႈၼွင်ႉၶဝ်။ တိုၵ်ႉမီးဢဝ် ဢႃႇယုပႆႇထိုင်ၵႃႈႁိုဝ် ၵူၺ်းၵႃႈဝႃႈ ၶဝ်ႈၵႂႃႇၼႂ်းတူင်ႇဝူင်းမႂ်ႇမႂ်ႇသေ သမ်ႉလႆႈၵႂႃႇၺႃးပိူၼ်ႈပေႉၵိၼ် ယဝ်ႉလဵၼ်ႈ ပဵၼ်တီႈၶူဝ်ပိူၼ်ႈ ပဵၼ်တီႈၵိူဝ်ႉပိူၼ်ႈလဵၼ်ႈၼႆ ႁဵတ်းႁႂ်ႈထၢတ်ႈၸႂ်တူၵ်းၶႃႈ လုၵ်ႈဢွၼ်ႇၵေႃႉၼၼ်ႉ။ ဢၼ်ၼႆႉ ၶႃႈတေဢဝ်ပိူင်ပဵၼ်ၶႃႈ တႅၵ်ႈႁေလၢတ်ႈ ယဝ်ႉၵေႃႈ ပိူင်ပဵၼ်ဢၼ်တေလႆႈဝႃႈႁိုဝ် ဢၼ်လုၵ်ႈဢွၼ်ႇၵျွင်းႁဝ်းၶႃႈ ႁဵတ်းသင်လႄႈ ၶႂ်ႈဢွၵ်ႇၵျွင်းၼၼ်ႉၼႃႇၼေႃႈ၊ ႁဵတ်းသင်လႄႈ ဢမ်ႇၶႂ်ႈႁဵၼ်းၼႆ ဢၼ်ၸိူဝ်းၼႆႉ ဢၼ်တေၵွင်ႉၵၼ်မူတ်းၶႃႈ။ ဢၼ်ၼႆႉ ယွၼ်ႉပိူဝ်ႈတႆးၵေႃႉတႆးသေႈ ယွၼ်ႉပိူဝ်ႈဢူၺ်းၵေႃႉဢူၺ်းသေႈ ဢမ်ႇၼပ်ႉယမ် ဢမ်ႇမီးလွင်ႈႁၼ်ၸႂ် ဢမ်ႇမီးလွင်ႈႁၼ်ဢူၵ်းႁၼ်ၸႂ်ၶႃႈၼေႃႈ။ မၢင်ၵေႃႉၼႆႉ ႁၼ်ပိူၼ်ႈဢမ်ႇၵျိူၵ်ႈယူႇယႃႇယႃႇၵေႃႈ ယဝ်ႉယွၵ်ႇ ၵိူဝ်ႉလဵၼ်ႈ ၶူဝ်လဵၼ်ႈ ယဝ်ႉၵႅမ် ဢဝ်ၵႅမ်ၶႃႈၼႃႇ။ ၸိူဝ်းၼႆႉၼႆ ႁဵတ်းႁႂ်ႈလုၵ်ႈဢွၼ်ႇၵေႃႉၼၼ်ႉ ဢမ်ႇၶႂ်ႈၶိုၼ်ႈႁဵၼ်းၵေႃႈ ၸၢင်ႈပဵၼ်လႆႈၼၼ်ႉၶႃႈၼေႃႈ။ ထႅင်ႈဢၼ်ၼိုင်ႈသမ်ႉ ၼႂ်းတူင်ႇဝူင်း ၶူးသွၼ်မေႃသွၼ်ၶႃႈ။ ဢၼ်ၼႆႉၵေႃႈ မီးယူႇလၢႆလၢႆသႅၼ်းၶႃႈ။ ၶူးသွၼ်မေႃသွၼ်ၼႆႉ ဢမ်ႇၵွမ်ႉၵူၺ်းဝႃႈ သွၼ်လိၵ်ႈၵူၺ်း၊ မေႃသွၼ်လိၵ်ႈၵူၺ်းၵေႃႈ ပဵၼ်မေႃသွၼ်ယဝ်ႉၼႆ ၸိူင်ႉၼႆ ဢမ်ႇထုၵ်ႇလီပဵၼ်ၶႃႈၼေႃႈ။ မေႃသွၼ်မၢင်ၵေႃႉၼႆႉ သွၼ်လီၼႃႇ ၶႅမ်ႉၼႃႇ ယဝ်ႉၵေႃႈ လွၵ်းလၢႆး ပၢႆးဢဝ်ၸႂ်လုၵ်ႈႁဵၼ်းၵေႃႈ ၶဝ်မေႃၼႃႇၼႃႇ။ ၶဝ်မေႃလုမ်းလႃးလုၵ်ႈဢွၼ်ႇ ၶဝ်မေႃသႂ်ႇၸႂ်ၼိူဝ်လုၵ်ႈဢွၼ်ႇ။ ဢၼ်ၼႆႉၵေႃႈ တေလႆႈဝႃႈ ၶိုၵ်ႉၶႅမ်ႉၶႃႈ။ တေလႆႈဝႃႈ ႁဵတ်းႁႂ်ႈလုၵ်ႈႁဵၼ်း ၶႂ်ႈသိုပ်ႇႁဵၼ်းတႃႇမိူဝ်းၼႃႈ၊ ႁဵတ်းႁႂ်ႈလုၵ်ႈႁဵၼ်း မီးတၢင်းမုင်ႈမွင်း မီးဢၼႃႇၵၢတ်ႈ ၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ ၶူးသွၼ်မေႃသွၼ်မၢင်ၵေႃႉသမ်ႉ ဢမ်ႇၸႂ်ႈၸိူင်ႉၼၼ်ၶႃႈ။ တူၺ်းၼႃႈငိုၼ်းၼႃႇၽႅဝ် မၵ်ႉသူင်ၵျိူၵ်ႈ ၵုင်ႇသိၵ်ႉၶႃႇၼႃႇၽႅဝ် မႆႈၸႂ်ၵုင်ႇသိၵ်ႉၶႃႇၼႃႇၽႅဝ်။ ၶဝ်ပဵၼ်ၶူးသွၼ် ၶဝ်ပဵၼ်မေႃသွၼ် ဢူဝ်ႇၶေႇ။ ပေႃးပဵၼ်လုၵ်ႈႁဵၼ်း ဢၼ်မီးငိုၼ်းမႃးသူင်ႇၽႅဝ်တၢင်းၼႃႈၵျွင်းၼႆ လႅၼ်ႈလူင်းၵႂႃႇႁပ်ႉၶႃႈဢေႃႈ။ ဢဝ်ၵႃးလူင်းမႃးသိုၵ်းတၢင်းၼႃႈၼႆတႄႉ လႅၼ်ႈလူင်းၵႂႃႇႁပ်ႉၵမ်းလဵဝ်။ လုၵ်ႈႁဵၼ်းၵေႃႉၼၼ်ႉ ၶႂ်ႈႁၢင်ႈလီၵေႃႈယဝ်ႉ ႁၢင်ႈၸႃႉၵေႃႈယဝ်ႉ ႁၢင်ႈၸႃႉၵေႃႈယဝ်ႉ ၶၢဝ်ၵေႃႈယဝ်ႉ လမ်ၵေႃႈယဝ်ႉ ဢူၼ်ႈဢွၼ်ႇၵေႃႈယဝ်ႉ ၶႅင်ႁႅင်းၵေႃႈယဝ်ႉ လႅၼ်ႈလူင်းၵႂႃႇႁပ်ႉၽႅဝ်တီႈၽၵ်းတူၵိူၼ်ႇမၼ်းၶႃႈၼႆႉ။ ၵူၺ်းၵႃႈဝႃႈ လုၵ်ႈႁဵၼ်းၸိူဝ်းဢၼ်ဢမ်ႇပွင်ပဵၼ်လႆႈ လုၵ်ႈႁဵၼ်း ဢၼ်တေလႆႈဝႃႈႁိုဝ်ႁႃ ၸိူဝ်းဢၼ်ပဵၼ်လုၵ်ႈလၢင်း ဢၼ်ပဵၼ်ပေႃႈမႄႈၶဝ် ႁႃၸဝ်ႉၵိၼ်ၶမ်ႈၼၼ်ႉတႄႉ ဢမ်ႇၸႂ်ႈၸိူင်ႉၼၼ်ၶႃႈ။ တႃႇတေၵႂႃႇႁဵၼ်းၼႆႉ ပႆၵႂႃႇၵေႃႈမီးၶႃႈၼေႃႈ။ မိူဝ်ႈၵူႈပွၵ်ႈၶႃႈၼေႃႈ မိူဝ်ႈပၢၼ်ႁဝ်းၶႃႈတႄႉၵေႃႈ တိုၵ်ႉပဵၼ်ပၢၼ်သပဵင်း တိုၵ်ႉပဵၼ်ပၢၼ်လူတ်ႉထိပ်ႇလႅင်ၶႃႈၼေႃႈ။ ၵူၺ်းၵႃႈ ၶိင်ႇၼၼ်ႉၵေႃႈ မၢင်ၸိူဝ်းၵေႃႈ မီးလူတ်ႉမီးၵႃး၊ မၢင်ၸိူဝ်းၵေႃႈ မီးလူတ်ႉၶိူင်ႈ၊ မၢင်ၸိူဝ်းၵေႃႈ ဢမ်ႇႁူႉမၼ်းဢဝ်ၶႃႈ။ ၵေႃႈ ၸွမ်းၼင်ႇပွင်ပဵၼ်လႆႈ ပေႃႈမႄႈတႄႉၵေႃႈ ၶတ်းၸႂ်ဢဝ်လုၵ်ႈလၢင်းၵႂႃႇသူင်ႇတီႈႁူင်းႁဵၼ်းၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ၼႂ်းၼၼ်ႉ လုၵ်ႈႁဵၼ်း မၢင်ၸိူဝ်း ပေႃးၼႂ်းမိူင်းမၢၼ်ႈတႄႉၶႃႈ မၢင်ၸိူဝ်းဢမ်ႇၶႂ်ႈဝႃႈ ဝႃႈၵမ်ႈၼမ်ၶႃႈ ထုၵ်ႇ မေႃသွၼ် ၶူးသွၼ်ၶဝ် ဢမ်ႇလႆႈသႂ်ႇၸႂ်ၶႃႈ။ ဢမ်ႇသႂ်ႇၸႂ်ၸိူင်ႉႁိုဝ်လႃႇၼႆ ၸိူင်ႉၶႃႈဝႃႈမိူဝ်ႈၵႆႈ ပေႃးပဵၼ်လုၵ်ႈၵူၼ်းမီးတႄႉၵေႃႈ လႅၼ်ႈသႂ်ႇ လႅၼ်ႈသႂ်ႇ၊ ပေႃးပဵၼ်လုၵ်ႈၵူၼ်းၽၢၼ်တႄႉၵေႃႈ ဢမ်ႇယၢၵ်ႈတူၺ်း၊ ဢမ်ႇယၢၵ်ႈတူၺ်းၵေႃႈ ဢမ်ႇဝၢင်ႈၵေႃႈ ယၢၵ်ႈတူၺ်းၵေႃႈ ပူၼ်ႉဝူတ်ႈပူၼ်ႉၵၢမ်ႇၶႃႈၼေႃႈ။ ၸိူင်ႉၼၼ်ၵေႃႈမီးၶႃႈၼႃႇ။ ၵူၺ်းၵႃႈ ဢၼ်ၼႆႉ ဢၼ်ၶႃႈမႃးလၢတ်ႈဝီႇတီႇဢူဝ်ႇႁူဝ်ၼႆႉ ဢမ်ႇၸႂ်ႈဝႃႈ ၶႂ်ႈမႃးသႄႉသွမ်း ၶူးသွၼ် မေႃသွၼ်ၵေႃႉလႂ်ၶႃႈ။ မၼ်းၸၢင်ႈမီးၸိူင်ႉၼႆလႄႈ မႃးလၢတ်ႈၼႄၵူၺ်းၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ႁဵတ်းႁႂ်ႈလုၵ်ႈႁဵၼ်းၵေႃႉၼိုင်ႈ ၵေႃႉလႂ်ၵေႃႉၼၼ်ႉ ၶႂ်ႈဢွၵ်ႇယွင်ႈၵေႃႈ ယွၼ်ႉပိူဝ်ႈၸိူင်ႉၼႆၵေႃႈပႃးၶႃႈ။ လွင်ႈတၢင်းၸိူင်ႉၼႆ ပၼ်ႁႃလုၵ်ႈႁဵၼ်းၶႂ်ႈဢွၵ်ႇယွင်ႈၼႆၶႃႈၼႃႇ မၼ်းၵွမ်ႉၵူၺ်းဝႃႈ မႃးပဵၼ်ၵၢပ်ႈပၢၼ်မိူဝ်ႈမိၼ်းဢွင်ႇလၢႆႇ ယိုတ်းဢႃႇၼႃႇၵူၺ်း ၸဵမ်မိူဝ်ႈပၢၼ်သိုပ်ႇပၢၼ်ၶႃႈ။ လုၵ်ႈႁဵၼ်းၼႆႉ ဢမ်ႇၶႂ်ႈယူႇၵျွင်းၼႆ ယွၼ်ႉပိူဝ်ႈၸိူင်ႉၼႆၵေႃႈမီးၶႃႈ။ ဢမ်ႇၵွမ်ႉၵူၺ်းဝႃႈ မႃးၼႄးမိၼ်းဢွင်ႇလၢႆႇၵေႃႈလႄႈၶႃႈၼႃႇ။ ပိူင်ဢၼ်ပဵၼ်မႃးယူႇပၢၼ်သိုပ်ႇပၢၼ် ပိူင်သွၼ်လိၵ်ႈ ပိူင်ႁူင်းႁဵၼ်း ပိူင်ၵုမ်းၵမ်လုၵ်ႈႁဵၼ်းၼႆႉ မၼ်းဢမ်ႇၵုမ်ႇထူၼ်ႈပဵင်းပေႃး တႃႇတေမတ်ႉၸႂ်လုၵ်ႈႁဵၼ်း ႁႂ်ႈၶိုၼ်ႈၵျွင်းတေႃႇဝႃႈယဝ်ႉၶႃႈ။ ၵွပ်ႈပိူဝ်ႈဝႃႈ လုၵ်ႈႁဵၼ်းဢမ်ႇမီးတၢင်းမုင်ႈမွင်း ႁဵတ်းႁႂ်ႈလုၵ်ႈႁဵၼ်းၵူဝ် ယႃႇဝႃႈလုၵ်ႈႁဵၼ်းတေၵျေႃႇၶႅၼ်းၵူဝ်။ ယဝ်ႉထႅင်ႈဢၼ်ၼိုင်ႈၶႃႈ ႁဵတ်းသင်လႄႈ ႁဵတ်းႁႂ်ႈလုၵ်ႈႁဵၼ်း ဢမ်ႇၶႂ်ႈယူႇၵျွင်းၼၼ်ႉ မီးထႅင်ႈဢၼ်ၶႃႈ ၸႂ်ႉၵႅၵ်ႈလိၵ်ႈ။ လုၵ်ႈႁဵၼ်းၵေႃႉၼၼ်ႉ မၢင်ၵေႃႉမၢင်လႂ် လုၵ်ႈႁဵၼ်းၼႆႉၶႃႈၼႃႇ ၺၢၼ်ႇႁဝ်းဢမ်ႇမိူၼ်ၵၼ်ၶႃႈ။ ၺၢၼ်ႇလုၵ်ႈႁဵၼ်းၵေႃႉၼိုင်ႈလႄႈၵေႃႉၼိုင်ႈ မၼ်းဢမ်ႇမိူၼ်ၵၼ်ၶႃႈၼႃႇ။ ၵူၺ်းၵႃႈဝႃႈ ၼႂ်းႁူင်းႁဵၼ်းမၢၼ်ႈတႄႉ မိူၼ်ၵေႃႈယဝ်ႉ ဢမ်ႇမိူၼ်ၵေႃႈယဝ်ႉ ၽႂ်ၵႅၵ်ႈလိၵ်ႈလႆႈ ၽႂ်လႆႈတွင်းလႆႈၵေႃႈ ၵေႃႉၼၼ်ႉၶႅၼ်ႇ ဝႃႈၼႆၵမ်းလဵဝ်။ ပွင်ႇဝႃႈ ဢူမ်သူပ်းလႆႈ ပုၵ်ႈသွင်ပုၵ်ႈ ပုၵ်ႈၼိုင်ႈပုၵ်ႈၼႆႉ မီးမွၵ်ႈႁႃႈၼႃႈၼႆႉ ႁႃႈၼႃႈသၢႆယွတ်ႈ ႁႃႈၼႃႈဝၢင်းၼႆႉၶႃႈၼႃႇ။ ပွင်ႇလႆႈၵႃႈၼၼ်ႉ တေလႆႈဝႃႈၶႅၼ်ႇၼႃႇ။ သၢႆသီႇသၵ်ႉၵူင်းၵေႃႈ ၵႂႃႇၶႄႉလႄႈ တႅမ်ႈလိၵ်ႈၶႄႉလႄႈ တီႈတႄႉမၼ်းၸႂ်ႉၵႅၵ်ႈၵူၺ်းၶႃႈၼႃႇၼေႃႈ။ ပၢႆးဝူၼ်ႉလုၵ်ႈဢွၼ်ႇ ဢမ်ႇပႃးဢဵတ်း ၵူၺ်းၵႃႈ ၸႂ်ႉၵႅၵ်ႈ ဢလုတ်ႈ ၸႂ်ႉၵႅၵ်ႈဢူမ်သူပ်း ယဝ်ႉၵေႃႈ ၵႂႃႇတွပ်ႇ ပေႃးတွပ်ႇလႆႈမႃး တေလႆႈဝႃႈ ၵျႃႉထီႉၼိုင်ႈဢဝ်ၼႆႉ ယွင်ႈယေႃးၵေႃႉၼၼ်ႉၵူၺ်း။ ၵူၺ်းၵႃႈ လုၵ်ႈႁဵၼ်း ဢၼ်ဢမ်ႇၵႅၵ်ႈလႆႈ ဢၼ်ဢမ်ႇၵႅၵ်ႈလႆႈ ဢၼ်ဢွၵ်းဢေႃ ဢၼ်တေလႆႈဝႃႈ ဢၼ်ၺၢၼ်ႇ ဢၼ်မၢႆတွင်းႁဝ်း ဢမ်ႇပေႃးၶႅမ်ႉၼၼ်ႉသမ်ႉၼႆ လုၵ်ႈႁဵၼ်းၸိူဝ်းၼၼ်ႉသမ်ႉ ပဵၼ်သင်လႃႇၼႆ ယိင်ႈၶႅၼ်းဢမ်ႇႁူႉသင် ယိင်ႈၶႅၼ်းလႆႈပၢၵ်ႈပႅတ်ႈ ထုၵ်ႇပၢၵ်ႈပႅတ်ႈၶႃႈ။ ယိင်ႈလုၵ်ႈႁဵၼ်းၵေႃႉၼၼ်ႉ ဢမ်ႇလႆႈလိၵ်ႈ ယိင်ႈၶႅၼ်းပၢၵ်ႈပႅတ်ႈ။ ပွင်ႇဝႃႈ ၶဝ်မႃးၸႅၵ်ႇၸၼ်ႉမၼ်းၶႃႈ။ ၵေႃႉၼႆႉလႆႈလိၵ်ႈ ၵႂႃႇတၢၼ်း A၊ ၵေႃႉၼႆႉဢမ်ႇလႆႈလိၵ်ႈ ၵႂႃႇတၢၼ်း B၊ ၵေႃႉၼႆႉဢမ်ႇၶႅၼ်ႇလိၵ်ႈဢိတ်း ၵႂႃႇတၢၼ်း C။ ၶဝ်တေၸႅၵ်ႇပဵၼ် A B C ၶႃႈၼႃႇၼေႃႈ။ ႁဵတ်းၼၼ်သေလႄႈၼႆ ႁဵတ်းႁႂ်ႈလုၵ်ႈႁဵၼ်းၵေႃႉဢမ်ႇၶႅၼ်ႇၼၼ်ႉၵေႃႈ ဢမ်ႇၶႅၼ်ႇတိၵ်းတိၵ်းဝႃႈ ႁဵတ်းႁႂ်ႈၵူဝ်ထႅင်ႈ၊ ႁဵတ်းႁႂ်ႈလုၵ်ႈႁဵၼ်းၵေႃႉဢၼ်ၺၢၼ်ႇဢမ်ႇလီၼၼ်ႉ ဢဝ်လုၵ်ႈႁဵၼ်းၵေႃႉၼၼ်ႉ ထၢတ်ႈၸႂ်တူၵ်းပႅတ်ႈထႅင်ႈ တိူဝ်ႉပၢႆးၸႂ်ထႅင်ႈ။ ပေႃးတိူဝ်ႉပၢႆးၸႂ်ၵေႃႈ ႁူင်းႁဵၼ်းဢမ်ႇၶႂ်ႈယူႇဢႃႈ။ ၵွပ်ႈပိူဝ်ႈဝႃႈ ထၢင်ႇဝႃႈ ႁူင်းႁဵၼ်းၼႆႉပိူၼ်ႈ တေလႆႈဝႃႈႁိုဝ် ၵူၼ်းၶႅၼ်ႇလိူဝ်ႁဝ်းမီးတင်းၼမ် ႁဝ်းတေသူႈပိူၼ်ႈလႆႈဢႃႈ ၵဝ်ယူႇၵႂႃႇၵေႃႈ ဢမ်ႇထူးယၢင်ႇ ၵေႃႈတေဢွၵ်ႇၵျွင်းဢႃႈၼႆ ၸိူင်ႉၼႆပဵၼ်မႃးၶႃႈၼႃႇ။ ဢၼ်ၼႆႉ ဢမ်ႇၵွမ်ႉၵူၺ်းဝႃႈ လုၵ်ႈႁဵၼ်းၸၼ်ႉငဝ်ႈ ၸၼ်ႉၵၢင်ၵေႃႈပဵၼ်ၶႃႈၼႃႇ၊ ၸၼ်ႉသုင်ၵေႃႈယင်းပဵၼ်ၶႃႈဢေႃႈ။ ထၢတ်ႈၸႂ်ၸိူင်ႉၼႆၶႃႈၼႃႇ။ ၵွပ်ႈပိူဝ်ႈဝႃႈ ထုၵ်ႇပၢၵ်ႈပႅတ်ႈ ၵွပ်ႈပိူဝ်ႈဝႃႈ ဢမ်ႇမီးၽႂ်တူၺ်းထိုင်ႁဝ်း။ ၶူးသွၼ်မေႃသွၼ်ၶဝ်ၵေႃႈ ၶဝ်ၵုမ်ႇၵႂႃႇတူၺ်း ၵူၼ်းဢၼ်လႆႈ A လႆႈထီႉၼိုင်ႈထီႉသွင်လႆႈ ဢၼ်တေလႆႈဝႃႈ ဢၼ်ၼႆႉ ၶႃႈလၢတ်ႈပိူင်တႅၵ်ႈၶႃႈၼႃႇ၊ ဢမ်ႇၸႂ်ႈလၢတ်ႈ ၶူးသွၼ်မေႃသွၼ်ၵူႈၵေႃႉၶႃႈၼႃႇ၊ ပိူင်ၶွင်တီႈၵျွင်း ပိူင်ၶွင်တီႈပၢႆးပိင်ႇၺႃႇၶွင်ၼႂ်းမိူင်းမၢၼ်ႈၶႃႈဢေႃႈ။ ဢၼ်ၼႆႉၵေႃႈ ဢမ်ႇၸႂ်ႈၵွမ်ႉၵူၺ်း မိၼ်းဢွင်ႇလၢႆႇ မႃးယိုတ်းဢမ်းၼၢတ်ႈလႄႈပဵၼ်ၶႃႈ၊ မၼ်းပဵၼ်မႃးၸဵမ်မိူဝ်ႈလႂ်ၶႃႈဢေႃႈ။ ဢၼ်ၼႆႉ ပၼ်ႁႃမၼ်းပဵၼ်မႃး ယွၼ်ႉပိူဝ်ႈ ပိူင်ၵုမ်း ပိူင်ၵႅတ်ႇၵင်ႈ ပိူင်တူၺ်းထိုင် ပိူင်သွၼ် ပိူင်ႁဵၼ်းပိူင်သွၼ် ၼႂ်းပၢႆးပိင်ႇၺႃႇၶွင် ၼႂ်းၶူင်းၵၢၼ်ၶွင်မိူင်းမၢၼ်ႈၼႆႉ ၼႂ်းဢသူဝ်းယႃႉမၢၼ်ႈၼႆႉၶႃႈၼႃႇ မၼ်းပဵၼ်မႃးႁႂ်ႈၼၼ် လွၼ်ႉလွၼ်ႉလႄႈၼႆ ၵွႆပၢႆဝၢႆးမႃး လွၼ်ႉၵျွင်း ၸိူဝ်းဢွၵ်ႇၵျွင်းၵေႃႈဢွၵ်ႇႁေ ဢၼ်ဢမ်ႇဢွၵ်ႇႁေ ဢၼ်သိုပ်ႇႁဵၼ်း ထိုင်တီႈလႆႈပွႆႉလႆႈၸုမ်ႈၶူးမႃးၵေႃႈ မၢင်ၸိူဝ်းတႄႉ ၵွပ်ႈပိူဝ်ႈ ပေႃႈမႄႈ သြႃႇသမႃး ဢွၼ်သွၼ်ပွၼ်ႈလီမႃးလႄႈ မီးပၢႆးဝူၼ်ႉသုင် မီးလွင်ႈဝူၼ်ႉလွင်ႈၵႅမ်ႇသုင်ၼႆၵေႃႈမီးၶႃႈၼႃႇ။ ႁဵတ်းသၢင်ႈလွင်ႈလီ ႁၼ်ပဵၼ်လွင်ႈလီ ႁၼ်တူၺ်းလူင်းၵႂႃႇၵူႈဢၼ်ၵေႃႈပဵၼ်ႁၼ်ပဵၼ်လွင်ႈလီ။ ၵူၺ်းၵႃႈဝႃႈ ၵူၼ်းမၢင်ၵေႃႉ လႆႈၸုမ်ႈၶူး ပူၼ်ႉၸၼ်ႉမႃးယဝ်ႉဝႃႈၼႆသေတႃႉၵေႃႈ မၢင်ၵေႃႉၼႆႉသမ်ႉ ၸႂ်ၵႅပ်ႈ ဝူၼ်ႉပွတ်း ဢမ်ႇႁၼ်ဢၼ်လႂ်ပဵၼ်လွင်ႈလီ ၸိူင်ႉၼႆၵေႃႈမီးၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈၼႆ ပၼ်ႁႃလူင်မၼ်းတႄႉၵေႃႈ ၵွပ်ႈပိူဝ်ႈဝႃႈ ပိူင်သွၼ်ၶူင်းၵၢၼ်လူင်တီႈၼႂ်းၵၢၼ်ႁဵၼ်းၵၢၼ်သွၼ်ၼႂ်းမိူင်းမၢၼ်ႈၼႆႉ ၵွပ်ႈပိူဝ်ႈဝႃႈ မၼ်းႁဵတ်းႁႂ်ႈ မၼ်းၽုၵ်ႇ မၼ်းမတ်ႉပၼ်ၸႂ်လုၵ်ႈႁဵၼ်းၵေႃႉဢၼ်ယႂ်ႇမႃးၵႃႈသုင်မႃးၼၼ်ႉ ဢဝ်ပဵၼ်ပၢႆးဝူၼ်ႉ ၸိူင်ႉၼၼ်မႃးလႄႈၼႆ မၢင်ပွၵ်ႈမၢင်လႂ်မႃး တီႈတႄႉမၼ်း ၵူၼ်းၼုမ်ႇဢၼ်ဝႃႈၼႆႉ ထုၵ်ႇလီလႆႈပိုင်ႈဢိင်ဢႃးၵူဝ်းသေတႃႉၵေႃႈ ဢမ်ႇလႆႈပိုင်ႈဢိင်ၵေႃႈ မီးတင်းၼမ်ၶႃႈၼႃႇ။ ပေႃႈမႄႈမၢင်ၸိူဝ်းၵေႃႈ တေႁၼ်ယူႇ လုၵ်ႈလၢင်းမၢင်ၵေႃႉၼႆႉ ၵႂႃႇၶိုၼ်ႈၸၼ်ႉၸွမ် ပေႃးတေယဝ်ႉဝႃႈ ၵူၺ်းၵႃႈဝႃႈ ဢမ်ႇလႆႈလွင်ႈလႆႈတႃသေလႄႈ ဢဝ်သဵၼ်ႈတၢင်းၽိတ်းလႄႈ လႆႈဢွၵ်ႇၵျွင်းၵႂႃႇ ထိုင်တီႈ တၢၼ်ႇလီလႆႈပွႆႉၵေႃႈ ဢမ်ႇလႆႈ ၸိူင်ႉၼႆၵေႃႈမီး ၸွင်ႇၸႂ်ႈၶႃႈ။ ယွၼ်ႉပိူဝ်ႈသင်လႃႇၼႆ ယွၼ်ႉပိူဝ်ႈဝႃႈ တင်ႈတႄႇမိူဝ်ႈႁဝ်းၶႃႈၵေႃႉလဵၵ်ႉၼၼ်ႉ ႁဝ်းၶႃႈ လႆႈပူင်သွၼ်မႃးၵေႃႈ မၼ်းၵုမ်ႇၵႅၵ်ႈလိၵ်ႈ တူၺ်းလိၵ်ႈ ဢုမ်သူပ်းသႂ်ႇ တေလႆႈဝႃႈႁိုဝ် တွင်းသႂ်ႇၼႂ်းဢွၵ်းဢေႃ ႁႂ်ႈၵႅၵ်ႈ ႁႂ်ႈၽႄႈမႃးၵူၺ်းၶႃႈၼႃႇၼေႃႈ တွပ်ႇမႃးၵူၺ်းၶႃႈၼႃႇ။ မၼ်းဢမ်ႇမီး ပိူၼ်ႈဢမ်ႇပၼ်ႁဝ်းဝူၼ်ႉလွတ်ႈလႅဝ်းၶႃႈၼေႃႈ။ ႁဝ်းပဵၼ်လုၵ်ႈႁဵၼ်းမႃး ႁဝ်းႁူႉလီသေပိူၼ်ႈယဝ်ႉၶႃႈ။ ပၢႆးဝူၼ်ႉႁဝ်းၶႃႈ ပိူၼ်ႈဢမ်ႇပၼ်ႁဝ်းဝူၼ်ႉလွတ်ႈလႅဝ်း။ ပိူၼ်ႈဢဝ်ၶွပ်ႇလူင်ပိူင်လူင်းမႃးတမ်းပၼ်ပုၵ်ႉၼႆၵေႃႈ ၶႂ်ႈယူႇၼႂ်းၶွပ်ႇၼႆႉၵူၺ်း၊ ႁႂ်ႈဝူၼ်ႉၼႂ်းၶွပ်ႇၼႆႉၵူၺ်း။ ပေႃးၼွၵ်ႈလိူဝ်ၼၼ်ႉ ပေႃးဝူၼ်ႉဢွၵ်ႇၼွၵ်ႈၶွပ်ႇၼၼ်ႉၵေႃႈ ပွင်ႇဝႃႈ ႁဝ်းၸိူဝ်းၼႆႉဢမ်ႇၸႂ်ႈၵူၼ်းၶႄႇၼေႃႈ၊ ႁဝ်းၸိူဝ်းၼႆႉပဵၼ်ၵူၼ်းထိုင်ၵူၼ်းမိူင်းဢဝ်ၼႆ ၸိူဝ်းၼႆႉမီးမႃးၶႃႈၼႃႇ။ ပိူၼ်ႈဢဝ်ၶွပ်ႇမႃးတမ်းဝႆႉ ပိူင်မႃးတမ်းဝႆႉႁႂ်ႈၼႆၵေႃႈ ဢဝ်လုၵ်ႈႁဵၼ်းၼႆႉ ဢမ်ႇႁတ်းဝူၼ်ႉပႅတ်ႈ။ ပေႃးလၢတ်ႈၵႂႃႇလႆႈၽိတ်းၼႆ သမ်ႉပႆၵိူဝ်ႉလဵၼ်ႈ ပႆၶူဝ် ၺႃးၶွၼ်ႉ ၺႃးတွႆႇ ၸိူဝ်းၼႆႉၵေႃႈမီးမႃးလႄႈၼႆ ႁဵတ်းႁႂ်ႈလုၵ်ႈႁဵၼ်း ဢၼ်ႁုၼ်ႈမုၼ်းမႃးၸိူဝ်းၼၼ်ႉၼႆ ထၢင်ႇတီႈလႆႈလီလႆႈပဵၼ် ၵေႃႈသမ်ႉဢမ်ႇလႆႈလီလႆႈပဵၼ် လႆႈပွႆႉမႃးၵေႃႈ ႁွႆႈၽႃဝႆႉ ဢၼ်ပိူၼ်ႈၵႆႉဝႃႈႁင်းႁဝ်းၼၼ်ႉၼႃႇ။ ၵူၺ်းၵႃႈ ၸိူဝ်းၼႆႉ ပေႃးတေၼႄတၢင်းၽိတ်းၵေႃႈ လူဝ်ႇလႆႈၼႄတၢင်းၽိတ်း ပိူင်သွၼ်ပိူင်ႁဵၼ်းႁဝ်းၶႃႈၵူၺ်းၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈၼၼ်လႄႈၼႆ ဢၼ်ၶႃႈမႃးလၢတ်ႈၼႂ်းၶလိပ်ႉၼႆႉ ဢမ်ႇၸႂ်ႈဝႃႈ ၶႂ်ႈၼႄပုၵ်ႉၵူဝ်ႇလႂ်ပုၵ်ႉၵူဝ်ႇၼၼ်ႉၶႃႈ။ မၼ်းပဵၼ်ပၼ်ႁႃလူင် ဢၼ်ယၢမ်ႈထူပ်းမႃး။ တီႈတႄႉ ဢၼ်ၶႃႈမႃးလၢတ်ႈၼႆႉ မၼ်းတေမီးထႅင်ႈတင်းၼမ်ၶႃႈၼႃႇ။ ၶႃႈလၢတ်ႈတေတူၵ်းႁူင်တူၵ်းႁၢႆၶႃႈၼေႃႈ၊ လၢတ်ႈႁိပ်ႈလၢတ်ႈၼႅတ်ႈပႅတ်ႈဢိတ်း။ ဢၼ်ႁဵတ်းႁႂ်ႈလုၵ်ႈႁဵၼ်းၸႂ်ၵႅပ်ႈ ႁဵတ်းႁႂ်ႈလုၵ်ႈႁဵၼ်းႁၼ်ပိူၼ်ႈသုၼ်ႇတူဝ် ႁဵတ်းႁႂ်ႈလုၵ်ႈႁဵၼ်းဢမ်ႇၶႂ်ႈၶိုၼ်ႈႁဵၼ်း ၸိူဝ်းၼႆႉၼႆ မၼ်းယူႇတီႈၵၢၼ်သွၼ်ၵၢၼ်ႁဵၼ်းႁဝ်းၶႃႈ မူတ်းမူတ်းၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈဝႃႈသင်လႃႇၼႆ ပေႃးၼႂ်းႁူင်းႁဵၼ်းၼႆ တူၺ်းလႃႈ လၢႆးသွၼ်မၼ်း သွၼ်ၵႂႃႇပဵၼ် တႃႇတေတွပ်ႇဢွင်ႇပူၼ်ႉၸၼ်ႉၵူၺ်း တႃႇတေယူႇလႆႈၼႂ်းတူင်ႇဝူင်းၵူၼ်း တေသိုပ်ႇယူႇႁဵတ်းႁိုဝ် တေလႆႈဝႆႉၸႂ်ၸိူင်ႉႁိုဝ် ပၢႆးၸႂ်ၶႃႈၼေႃႈ။ ၵၢၼ်သွၼ်ပၢႆးၸႂ် ၵၢၼ်သွၼ်ယူႇၸွမ်းတူင်ႇဝူင်းၵူၼ်း ၵၢၼ်သွၼ်ႁႃၵိၼ်လဵင်ႉတွင်ႉ ၼႂ်းၼႃႈႁိူၼ်း ၸိူဝ်းၼႆႉၼႆ မၼ်းမီးၶႃႈ။ ပေႃးမီးၵေႃႈ ပဵၼ်ပိူၵ်ႇမၼ်း ပဵၼ်ပိူၵ်ႇပဵၼ်ၶွၵ်ႇမၼ်းၶႃႈ ဢမ်ႇၸႂ်ႈဢၼ်တႄႉၶႃႈၼႃႇ။ ႁဝ်းၶႃႈလႆႈယိၼ်းယၢမ်းမႃးပွမ်ၼႆႉ တေႃႈၼင်ႇ သွၼ်ၶွမ်း သွၼ်ၶွမ်ႇပိဝ်ႇတႃႇၶႃႈၼႃႇ ထိုင်တၢင်း 10 ႁဝ်းၶႃႈဢမ်ႇလႆႈယိပ်းလႃႈသိုဝ်ႈသိုဝ်ႈ။ ၶဝ်ပၼ်ၽႂ်ယိပ်းၵူၺ်းလႃႇၼႆ ၶဝ်ပၼ်ၵူၼ်းၶႅၼ်ႇမၼ်းယိပ်း။ ၶႅၼ်ႇဢၼ်ဝႃႈၼႆႉ မိူၼ်ၸိူင်ႉၶႃႈလၢတ်ႈၵႂႃႇမိူဝ်ႈၵႆႈၼႆႉ ၵူၼ်းဢၼ်ၵႅၵ်ႈလိၵ်ႈဢုမ်သူပ်းလႆႈ ၺၢၼ်ႇလႅတ်းသႅဝ်းၽၢႆၸိူဝ်းၼႆႉၼႆႉ ၶဝ်ပၼ်ယိပ်း။ ၵူၺ်းဢၼ်ၺၢၼ်ႇၶႂ်ႈထိုင်ဢိတ်းဢိတ်း ၺၢၼ်ႇဢမ်ႇပေႃးမၢတ်ႈတွင်းလီလီ ၸိူဝ်းၼႆႉၼႆႉ ဢမ်ႇမီးသုၼ်ႇလႆႈယိပ်းၶႃႈ။ ဢၼ်ၼၼ်ႉ ၸႂ်ႈဝႃႈ ၶီႈၵေႉတႆးၵေႃႉတႆးသေၶႃႈၼႃႇ၊ မၼ်းပဵၼ်ၸိူင်ႉၼႆတႄႉၶႃႈၼႃႇ။ ပေႃးလုၵ်ႈဢွၼ်ႇၵေႃႉလႂ်ၵႅၵ်ႈလိၵ်ႈလႆႈ၊ လုၵ်ႈဢွၼ်ႇၵေႃႉလႂ်မၢတ်ႈတွင်းလႆႈ၊ တိင်ႇၶျႃႇၵေႃႈမၼ်းလႆႈ၊ မျၢၼ်ႇမႃႇသႃႇၵေႃႈမၼ်းလႆႈ၊ ဢင်းၵိတ်ႉၵေႃႈမၼ်းလႆႈ၊ ယွၼ်ႉပိူဝ်ႈၺၢၼ်ႇၶဝ်လီ ယွၼ်ႉပိူဝ်ႈၺၢၼ်ႇၶဝ်တွင်းလႆႈ လႅတ်းသႅဝ်းၽၢႆလိူဝ်ႁဝ်းလႄႈၼႆ ၶဝ်မီးသုၼ်ႇတိူဝ်း ၶဝ်တိူဝ်းမီးသုၼ်ႇလိူဝ်ႁဝ်းၶႃႈ။ ၵူၺ်းၵႃႈ ႁဝ်းၸိူဝ်းဢၼ်ဢမ်ႇၶႅၼ်ႇလိၵ်ႈ မိူၼ်ၸိူင်ႉႁဝ်းၶႃႈၼႆႉ ၶႃႈလၢတ်ႈသိုဝ်ႈသိုဝ်ႈၶႃႈ ဢမ်ႇၶႅၼ်ႇလိၵ်ႈ၊ မိူဝ်ႈၶိုၼ်ႈၵျွင်းၵေႃႈ ၺႃးၶွၼ်ႉတႃႇသေႇ။ ၵူၺ်းၵႃႈ ၼႂ်းၼၼ်ႉ လၵ်းၸႂ်လဵၵ်ႉယူႇမဵဝ်းၼိုင်ႈ ႁဵတ်းသင်လႄႈ ႁဝ်းဢမ်ႇမီးသုၼ်ႇမိူၼ်ပိူၼ်ႈၼၼ်ႉၼႃႇၼေႃႈ။ ႁဝ်းၵေႃႈၶိုၼ်ႈၵျွင်းမိူၼ်ၵၼ်လူး ၸွင်ႇၸႂ်ႈ။ ႁဝ်းၵေႃႈပဵၼ်တူဝ်ပဵၼ်တိုၼ်ႇ မီးတိၼ်မီးမိုဝ်း ၵႂႃႇၶိုၼ်ႈၵျွင်းမိူၼ်ပိူၼ်ႈယူႇ။ ၵူၺ်းၵႃႈဝႃႈ ဢၼ်ၶဝ်ပၼ်သုၼ်ႇမႃး မိူၼ်ၸိူင်ႉဝႃႈ လုၵ်ႈႁဵၼ်း 10 ၵေႃႉၼႆႉ လုၵ်ႈႁဵၼ်း 20 ၵေႃႉၼႆႉ တေလႆႈယိပ်းၶွမ်ႇပိဝ်ႇတႃႇၼႆ ႁဝ်းၶႃႈဢမ်ႇလႆႈယိပ်းၶႃႈ ဢမ်ႇလႆႈတိူဝ်ႉမႃးဢိတ်းၶႃႈ။ တွၼ်ႈတႃႇ ယႃႇဝႃႈတေၵႂႃႇၶဝ်ႈတိူဝ်ႉလႃႈ ၶဝ်ႈၽႅတ်ႈၵႂႃႇ ၽႅတ်ႈမႃးတၢင်းၼႃႈႁွင်ႈၼႆၵေႃႈ ပဵၼ်ယၢပ်ႇၶႃႈဢေႃႈ။ ႁဝ်းၶႃႈၼႆႉ ၶႃႈထၢင်ႇတႄႉ လုၵ်ႈႁဵၼ်းမိူၼ်ၶႃႈၼႆႉ တေမီးၼမ်ၶႃႈၼႃႇ။ လီဢၢႆၵေႃႈလႆႈလီဢၢႆပိူၼ်ႈ တႃႇတေၽႅတ်ႈၵႂႃႇတၢင်းၼႃႈပိူၼ်ႈ ၸိူင်ႉၼႆၶႃႈ။ လွင်ႈတၢင်းၸိူင်ႉၼႆ သဵင်ႈသဵင်ႈၵႂႃႇ ဢၼ်ႁဵတ်းႁႂ်ႈ လွတ်ႈၵျွင်း လုၵ်ႈႁဵၼ်းၶႂ်ႈဢွၵ်ႇၵျွင်းၼႆႉ ပွင်ႇဝႃႈ ပႃးၵမ်ႉၸိူဝ်းၼႆႉၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈဝႃႈ ပိူင်မၼ်း ပေႃးၵူၼ်းၶႅၼ်ႇၼေႃႈၵေႃႈ ႁဵတ်းႁႂ်ႈၶႅၼ်ႇထႅင်ႈယူႇ၊ ၵူၺ်းၵႃႈ ပေႃးၵူၼ်းၺၢၼ်ႈတႄႉၵေႃႈ ထုၵ်ႇပၢၵ်ႈပႅတ်ႈ။ ၵွပ်ႈပိူဝ်ႈၼၼ်လႄႈၼႆ ႁဝ်းထုၵ်ႇလႆႈပွင်ႇၸႂ်ဝႃႈ လုၵ်ႈႁဵၼ်းၵူႈၵေႃႉၼႆႉ ၺၢၼ်ႇဢမ်ႇမိူၼ်ၵၼ်ၵူႈၵေႃႉလႄႈၼႆ ၵေႃႈ ၵမ်းၼိုင်ႈတႄႉၵေႃႈ ၶႂ်ႈၽၢၵ်ႇထိုင်ဝႃႈ မိူဝ်ႈလဵဝ် ၼႂ်းႁူင်းႁဵၼ်းဢၼ်လႂ်ၵေႃႈယဝ်ႉၶႃႈၼေႃႈ ပေႃးပဵၼ်လႆႈတႄႉ ၸွႆႈတူၺ်းပၼ်လုၵ်ႈႁဵၼ်း ဢၼ်ၺၢၼ်ႇဢမ်ႇပေႃးလႅတ်းသႅဝ်းၼၼ်ႉၼႆ ၶႂ်ႈတူၺ်း ၶႂ်ႈပၼ်ၶၢဝ်းယၢမ်းၶဝ် ႁိုင်ႁိုင်ဢိတ်းၼိုင်ႈ ၼၼ်ႉၶႃႈၼႃႇၼေႃႈ။ ဢမ်ႇၸႂ်ႈဝႃႈ လုၵ်ႈႁဵၼ်းၵေႃႉၼၼ်ႉ ၶႅၼ်ႇၼႃႇ ဢဝ်မၼ်းဢီးၵႂႃႇတၢင်းၼႃႈတိၵ်းတိၵ်း ဢီးၵႂႃႇတၢင်းၼႃႈတိၵ်းတိၵ်း ၵူၺ်းၵႃႈ ၵူၼ်းတၢင်းလင်ၼႆႉ ဢမ်ႇတူၺ်းဢႃႈ၊ ၵူၼ်းဢၼ်ယူႇတၢင်းလင်ၼႆႉ ဢမ်ႇတူၺ်းဢႃႈ။ မၢင်ပွၵ်ႈမၢင်လႂ် မႃးပၼ်ၸႅၵ်ႇႁႂ်ႈလႆႈဢမ်ႇလႆႈၵေႃႈယဝ်ႉၼႆ ပေႃးႁဵတ်းၼၼ်ၼႆ လုၵ်ႈဢွၼ်ႇၵေႃႉဢၼ်တေသုမ်းၼႆႉၼႆ လုၵ်ႈဢွၼ်ႇၵေႃႉဢၼ်တေဢွင်ႇမၢၼ်တႄႉ ႁဝ်းႁၼ်ယူႇဝႃႈၼႆသေတႃႉၵေႃႈ လုၵ်ႈဢွၼ်ႇၼိုင်ႈၵေႃႉဢၼ်တေသုမ်းၵႂႃႇၼၼ်ႉၼႆ ႁဝ်းပဵၼ်ဢၼ်သုမ်းလူင်သုမ်းလင်ၶႃႈၼႃႇ။ ၶႂ်ႈဝႃႈတႄႉၵေႃႈ ၵူၼ်းသွင်ၵေႃႉၼႆႉ တၢၼ်ႇတေၵႂႃႇတၢင်းၼႃႈၸွမ်းၵၼ်ယူႇသေတႃႉၵေႃႈ ၵွပ်ႈပိူဝ်ႈ ၵၢၼ်ႁဵၼ်းၵၢၼ်သွၼ်ႁဝ်း ဢမ်ႇထုၵ်ႇမႅၼ်ႈၸွမ်းၼင်ႇ ဢၼ်ၶႃႈလၢတ်ႈၼၼ်ႉၼႃႇၼေႃႈ မိူၼ်ၸိူင်ႉၶႃႈလၢတ်ႈၵႂႃႇမိူဝ်ႈၵႆႈ ႁဝ်းၶႃႈဢမ်ႇၽႃႇၸႂ် ဢမ်ႇၽႃႇၵႂၢင်ႈဝၢင်းၶိုင်ႈႁၵ်ႉလုၵ်ႈႁဵၼ်းႁဝ်းလႄႈၼႆ ႁဵတ်းႁႂ်ႈလုၵ်ႈႁဵၼ်းၵေႃႉၼၼ်ႉ ႁူၼ်လင်ၵႂႃႇ ႁူၼ်လင်ၵႂႃႇ ထိုင်လိုၼ်းသုတ်းမႃး လုၵ်ႈႁဵၼ်းၵေႃႉၼၼ်ႉၵေႃႈ ဢွၵ်ႇၵျွင်းၵႂႃႇႁေ ဢွၵ်ႇၵျွင်းၵႂႃႇႁေ ၵူၺ်းၵႃႈဝႃႈ ၶႃႈၶႂ်ႈလၢတ်ႈတႄႉၵေႃႈ လုၵ်ႈႁဵၼ်းႁဝ်းဢွၵ်ႇၵျွင်းၵႂႃႇ ဝႃႈၼႆသေတႃႉၵေႃႈ မၢင်ၸိူဝ်းၵေႃႈ ၵႂႃႇလႆႈပဵၼ်လႆႈလီႁေ ထိုင်တီႈပေႃး တူၺ်းထိုင်ပေႃႈမႄႈၵႂႃႇၵေႃႈ မီးတင်းၼမ်ၶႃႈၼေႃႈ။ လုၵ်ႈႁဵၼ်းၸိူဝ်းဢၼ်ၶႅၼ်ႇၼႃႇဢႃႇလႃႇသေ ၶိုၼ်ႈၵႂႃႇၽႅဝ်တီႈၸိၵ်းၸွမ်သေ ဢၼ်ၵျႃႉ ဢၼ်လႆႈလီလႆႈပဵၼ်ၵေႃႈ မီးတင်းၼမ်၊ ၵူၺ်းၵႃႈဝႃႈ ဢၼ်လႆႈလီလႆႈပဵၼ်ၵေႃႈ မီးၼၼ်ႉၼႃႇၼေႃႈ။ ဢၼ်ၼႆႉ ပေႃးမႃးၼိူင်းၵၼ်တူၺ်းၼႆ ဢမ်ႇၶႂ်ႈႁႂ်ႈဢဝ်ၺၢၼ်ႇလႅတ်းသႅဝ်းၼႃႇႁေ ပၼ်ထီႉၼိုင်ႈ၊ ဢဝ်ၵျၢၵ်ႈလိုၵ်ႉဢုမ်သူပ်းလႆႈလီၼႃႇႁေ ပၼ်ထီႉၼိုင်ႈ ၸိူင်ႉၼႆ ဢမ်ႇထုၵ်ႇလီပဵၼ်။ ၶႂ်ႈႁႂ်ႈတူၺ်းပၼ်ၵၢင်ၸႂ်လုၵ်ႈႁဵၼ်းၵူႈၵေႃႉ၊ ၵွပ်ႈပိူဝ်ႈဝႃႈ လုၵ်ႈႁဵၼ်းၵူႈၵေႃႉၼႆႉ မီးၼမ်ႉၵတ်ႉၵူႈၵေႃႉၼၼ်ႉၶႃႈၼေႃႈ။ ပေႃးဢမ်ႇၵတ်ႉတီႈၵေႃႈ ၵတ်ႉတီႈၶႃႈ။ မိူၼ်ၸိူင်ႉပိူၼ်ႈဝႃႈၼႃႇၼေႃႈ လိင်းၼႆႉ မၼ်းမေႃၵၢၼ်းၶိုၼ်ႈတူၼ်ႈမႆႉ ၵူၺ်းၵႃႈ ပေႃးၸႂ်ႉၵႂႃႇလမ်ၼမ်ႉ မၼ်းတေဢမ်ႇပဵၼ်ၶႃႈၼေႃႈ။ မၼ်းၵတ်ႉတီႈလႂ်တီႈၼၼ်ႈၵူၺ်း။ ၵူၼ်းႁဝ်းၵေႃႈ မိူၼ်ၼၼ်ၼင်ႇၵဝ်ႇ၊ ပေႃးမၼ်းၵတ်ႉတီႈလႂ်ၵေႃႈ တီႈၼၼ်ႈၵူၺ်းၼႆ ႁဝ်းထုၵ်ႇလီလႆႈတူၺ်းၼမ်ႉၵတ်ႉမၼ်းသေၵေႃႈ ဢွၼ်ပွင်ပၼ်မၼ်းၼၼ်ႉၶႃႈၼေႃႈ။ ဢၼ်ၼႆႉတႄႉၵေႃႈ ၶႃႈၽၢၵ်ႇတွၼ်ႈပၼ်ၽႂ်ၼႆတႄႉၵေႃႈ ဢမ်ႇၶႂ်ႈဝႃႈၼင်ႇၵဝ်ႇၶႃႈၼေႃႈ၊ ဢမ်ႇၶႂ်ႈဝႃႈၵမ်းသိုဝ်ႈၼင်ႇၵဝ်ႇ၊ ၵေႃႈမႃးလၢတ်ႈတူဝ်ထူပ်းၽွင်ႈႁေ ဢၼ်ပိူင်ပဵၼ် မႃးလၢတ်ႈၼႄဝႃႈ ပိူင်ပဵၼ်ဢၼ်လုၵ်ႈႁဵၼ်းဢွၵ်ႇၵျွင်းၵမ်ႈၼမ်ႁေ ဢၼ်ၶဝ်ၸႂ်ၵႅပ်ႈႁေ ဢၼ်ၶဝ်ဝူၼ်ႉပွတ်းၸိူင်ႉၼႆ ႁဵတ်းသင်လႄႈပဵၼ်မႃးၼႆ ၵွပ်ႈပိူဝ်ႈဝႃႈ ၵၢၼ်ႁဵၼ်းၵၢၼ်သွၼ် ၼႂ်းႁူင်းႁဵၼ်းမၢၼ်ႈၼႆႉ မၼ်းပဵၼ်ၼၼ်ၼႆလႄႈ ဢဝ်ဝီႇတီႇဢူဝ်ႇႁူဝ်ၼႆႉ မႃးၽၢၵ်ႇဝႆႉ တီႈၼႂ်းဝၼ်းဢွတ်ႉမၢႆးၶႃႈၼႆသေၼႆႉ သင်ၸိူဝ်ႉဝႃႈလႆႈၸႂ်ၵေႃႈ ၵူတ်းလၢႆႉ ၵူတ်းသျႄးၵႂႃႇသေ သင်ၸိူဝ်ႉဝႃႈထွမ်ႇယဝ်ႉ လႆႈတၢင်းႁူႉသေဢၼ်ၵေႃႈ မႃးလၢတ်ႈၼႄပၼ်ၼႂ်းၶွမ်းမႅၼ်ႉၼႆႉၶွင်ႈၽွင်ႈၶႃႈ။ ယဝ်ႉၵေႃႈ မႃးသပ်းလႅင်းၼႄပႃးဝႃႈ တူဝ်ထူပ်း တူဝ်ၸဝ်ႈၵဝ်ႇ လူဝ်ႇပဵၼ်ႁိုဝ်ၼၼ်ႉၼႃႇၼေႃႈ၊ တူဝ်ထူပ်းၸဝ်ႈၵေႃႈ ၵူၼ်းႁိမ်းႁွမ်းၶႃႈ လူဝ်ႇပဵၼ်ႁိုဝ်ၽွင်ႈၼၼ်ႉၶႃႈၼႃႇၼေႃႈ။ ႁၼ်ထိုင်ပၢႆးပိင်ႇၺႃႇၸိူင်ႉႁိုဝ်ၼႆ ၶႅၼ်းတေႃႈမႃးပၼ်ၶွမ်းမႅၼ်ႉတၢင်းတႂ်ႈၼႃႇၶႃႈ။ မႂ်ႇသုင်ၶႃႈ။